ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးယူႇဝႆႉတီႈ ဢႅင်ႇတီႇသၶႂႄး လၵ်းသီႇၼေႃႈ။ ဢွၵ်ႇမႃးတႄႇမိူဝ်ႈ 4 မူင်းၵၢင်ၼႂ်ၼေႃႈ၊ ယဝ်ႉၵေႃႈ မႃးယူႇဝႆႉတၢင်းတႂ်ႈ ႁႂ်ႈသင်ႁႂ်ႈ တိုၵ်ႉမႃးထိုင်ဝႆႉမိူဝ်ႈလဵဝ်ၼေႃႈ။ ယွၼ်ႉပိူဝ်ႈဝႃႈ ပႆၶိုၼ်ႈမႃးႁႄ ယဝ်ႉၵေႃႈ ႁဵတ်းလွင်ႈမူတ်းသႂ် ၵၢၼ်သူၼ်ႇတူဝ်ႁႄ တိုၵ်ႉမႃးထၢႆႇတိၵ်ႉတွၵ်ႉၼေႃႈ။ ဝၼ်းထီႉ 22 ဝၼ်းဢႃးတိတ်ႉၼေႃႈ။ ဢၼ်လုၵ်ႈၶႃႉမႃး သၵႅၼ်ႇၼိဝ်ႉမိုဝ်း တင်းမူတ်းတေမီး 40 ပၢႆၼေႃႈ။ မီးသွင်ၸုမ်း၊ ၸုမ်းၼိုင်ႈ 20 ပၢႆ၊ ၸုမ်းၼိုင်ႈၵေႃႈ 20 ယွမ်းယွမ်း ၸိူင်ႉၼႆ။ တင်းမူတ်းတင်းသဵင်ႈၵေႃႈ ၵူၼ်းၶႃႈတႄႉတႄႉတႄႉ 30 ပၢႆ၊ ၵူၼ်းလၢႆလၢႆၵေႃႉႁႄ တင်းလၢႆလၢႆၼၢႆးၼႃႈႁႄၼႆၵေႃႈ တင်းမူတ်းတေမီးယူႇ 70 ပၢႆၼေႃႈ။ လႅပ်ႈတေၼမ်လိူဝ်ၼၼ်ႉၵေႃႈပဵၼ်လႆႈ။ ၵူၺ်းၵႃႈ မိူဝ်ႈၼႆႉတႄႉ ဢမ်ႇလႆႈၸႅတ်ႈလိူတ်ႈၼေႃႈ၊ ယွၼ်ႉပိူဝ်ႈဝႃႈ ဢၼ်ပီႈၼွင်ႉႁဝ်းၶဝ် လႆႈၸၢႆႇၵႃႈၸႅတ်ႈလိူတ်ႈၵၼ်မႃး ႁင်းၽႂ်ႁင်းမၼ်းၼေႃႈၼေႃႈ။ လႅပ်ႈတေလႆႈမႃးၼဵၵ်းၼိဝ်ႉမိုဝ်း ၼဵၵ်းလၢႆးမိုဝ်းမဵဝ်းလဵဝ်ၵူၺ်းၼႃႇ။ ပီႈၼွင်ႉႁဝ်းၶႃႈ ၸိူဝ်းၶႂ်ႈလူင်းဝတ်ႉမႂ်ႇၸီႇဢၢႆႇၵေႃႈႁပ်ႉ၊ ၸိူဝ်းဢၼ်ၶႂ်ႈယိုၼ်ႈႁဵတ်းၽၢတ်ႉသပွတ်ႉၼႆၵေႃႈႁပ်ႉ။ ၶႂ်ႈဝႃႈတႄႉၵေႃႈ ၸူဝ်ႈဝူင်ႈဝၢင်းၼႆႉၼႆ ၵူႈပေႃႇရိသတ်း ၵူႈၼၢႆးၼႃႈၼႆႉၼေႃႈ ပဵၼ်တေမီးၵၢၼ်ၼမ်။ မိူၼ်ၼင်ႇႁဝ်းၵေႃႈ တႃႇတေတွပ်ႇလုၵ်ႈၶႃႉၵေႃႈ ပေႃးၶႂ်ႈယၢပ်ႇၸႂ်ဝႆႉၼေႃႈ။ ယွၼ်ႉသင်လႄႈ ၶႂ်ႈယၢပ်ႇၸႂ်ဝႆႉၼႆ ဢၼ်ႁဵတ်းဝတ်ႉမႂ်ႇႁႄ တေလႆႈဢေႇၵသၢၼ်ၵေႃႈ မႃးလႆႈမိူဝ်ႈမိူဝ်ႈၵၼ်၊ ဢၼ်ႁဵတ်းဝတ်ႉႁႄ ဢေႇၵသၢၼ်ဢပ်ႉတဵတ်ႉၵေႃႈ မႃးလႆႈမိူဝ်ႈမိူဝ်ႈၵၼ်၊ ယဝ်ႉၵေႃႈ ဢၼ်တေႃႇဝတ်ႉၵေႃႈ မႃးတေႃႇမိူဝ်ႈၵၼ် မႃးတေႃႇၼႂ်းၽွင်းယၢမ်းၼႆႉ၊ ဢၼ်ပိုတ်ႇၸီႇဢၢႆႇၵေႃႈ မႃးပိုတ်ႇၽွင်းယၢမ်းၼႆႉၼႃႇ။ ဢူဝ်ႈ တွၼ်ႈတႃႇပီႈၼွင်ႉႁဝ်းၶဝ်ၼႆႉၵေႃႈ ငိုၼ်းၼႆႉၵေႃႈ ၶွၼ်ႈၶၢင်ႈ တေလႆႈမူတ်းၼမ်တႄႉတႄႉၼေႃႈ။ တွၼ်ႈတႃႇၸိူဝ်းၼၢႆးၼႃႈၼႆႉၵေႃႈ ႁဵတ်းၵၢၼ်ၼႆႉ ၶႃႈဝႃႈတႄႉ ၸိူဝ်းပဵၼ်ၼၢႆးၼႃႈလၢႆးယႂ်ႇၼႆႉ ႁမ်ႉပေႃးတေဢမ်ႇၶႂ်ႈမီးၶၢဝ်းယၢမ်း ပၼ်ၶၢဝ်းယၢမ်းသုၼ်ႇတူဝ် တႃႇတေၵိၼ်ၶဝ်ႈၼႄႇ တႃႇတေၶဝ်ႈႁွင်ႈၼမ်ႉၼႄႇ တႃႇတေၽၵ်ႉၽွၼ်ႇယွၼ်ႇၸႂ်ၼႄႇ ၼႆတႄႉ ၶႃႈဝႃႈတႄႉ ပေႃးပဵၼ်ၵူၼ်းႁဵတ်းၵၢၼ်ၼႂ်းပေႃႇရိသတ်းယႂ်ႇယႂ်ႇလႄႈသင် လုၵ်ႈၸၢင်ႈပေႃႇရိသတ်းယႂ်ႇယႂ်ႇလႄႈသင် ၼၢႆးၼႃႈယႂ်ႇယႂ်ႇလႄႈသင်ၼႆၵေႃႈ တေႁိူဝ်ႉၵၼ်ယူႇၼေႃႈ။ ပေႃးဝႃႈႁိူဝ်ႉၼႆၵေႃႈ ပၼ်တိုဝ်ႉတၢင်းတူဝ်ၵဝ်ႇသေ ၶတ်းၸႂ် ႁဵတ်းၵၢၼ်ႁိူဝ်ႉမိူဝ်ႈၼႆႉ ပဵၼ်ဝႆႉတႃႇမိူဝ်ႈၽုၵ်ႈ၊ ႁဵတ်းၵၢၼ်ႁိူဝ်ႉမိူဝ်ႈၼႆႉ ပဵၼ်ဝႆႉတႃႇမိူဝ်းၼႃႈၼႆၼေႃႈ။ ၵွပ်ႈပိူဝ်ႈၼၼ်လႄႈ မိူင်းလႅင်းမူၼ်ႈၸူးၵၼ် တႃႇတေၽၢၼ်ဢမ်ႇမီးၼႆ။ ၵွပ်ႈၼၼ်လႄႈ ႁႂ်ႈပီႈၼွင်ႉႁဝ်း ဢူၺ်းၵေႃႉႁဝ်း ၶတ်းၸႂ်ၵႂႃႇ ၵူႈၵေႃႉၵူႈၵူၼ်းၼႆ ယွၼ်းယူႇတီႈၼႆႈလႄႈ တိုၵ်းသူၼ်းထိုင် ပီႈတီႈၵႆၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်။ တွၼ်ႈတႃႇၸိူဝ်းၶႂ်ႈယိုၼ်ႈၸီႇဢၢႆႇ ဢၼ်ႁဵတ်းဝတ်ႉမႂ်ႇတၢင်းၶႃႈၼၼ်ႉၼႆ မွၵ်ႈဝၼ်းထီႉ 28 ၸိူဝ်းၼႆႉ ၶႃႈၸင်ႇတေႁပ်ႉ။ ၸိူဝ်းဢၼ်ပဵၼ်ၵုမ်ႇတေႃႇလႄႈ ၶႃႈႁပ်ႉၼေႃႈ။ ၶႃႈၵေႃႈတေမီးၵႂႃႇၵူႈဢႃးတိတ်ႉဢႃႉ။ မိူဝ်ႈဝၼ်းထီႉ 19 ၵေႃႈ ၶႃႈၵေႃႈမီးၵႂႃႇ 12 ၵေႃႉၼေႃႈ။ မိူဝ်ႈဝႃးဝၼ်းထီႉ 21 ၶႃႈၵေႃႈမီးၵႂႃႇ 50 ပၢႆ တင်းမူတ်းတင်း ဢူၺ်းၵေႃႉဢူၺ်းသေႇ 70 ပၢႆ။ ယဝ်ႉၵေႃႈ ဝၼ်းထီႉ 26 ၼႆႉၵေႃႈ ၶႃႈလႆႈၶိဝ်းထႅင်ႈ 60 ၵေႃႉၼေႃႈ။ ၵေႃႈ ၶႃႈဝူၼ်ႉဝႃႈ ၶႃႈတေဢဝ်ၵႂႃႇတိၵ်းတိၵ်း တွၼ်ႈတႃႇၼႂ်းလိူၼ်ၼႆႉ ယဝ်ႉၵေႃႈ တေၶတ်းၸႂ်ထူဝ်းႁႃပီႈၼွင်ႉၶဝ် ယဝ်ႉၵေႃႈ ပီႈၼွင်ႉၶဝ် မၢင်ၸိူဝ်းၼေႃႈ ဢၼ်ယိုၼ်ႈဝတ်ႉဝႆႉတၢင်းၶႃႈၼႆႉၵေႃႈ ထူဝ်းမႃး ၶႃႈတေဢမ်ႇဢၢပ်ႈလႄႈႁပ်ႉသၢႆ တႃႇတေတၼ်း ပေႃးၶႃႈယူႇႁိူၼ်း ၶႃႈသမ်ႉၸၢင်ႈတူၺ်းဢေႇၵသၢၼ်ပၼ်ပီႈၼွင်ႉၶဝ်ၼေႃႈ။ ၵွပ်ႈၼၼ်လႄႈ တႃႇတေတၼ်းတူၺ်းပၼ်ၼၼ်ႉ လႅပ်ႈတေပဵၼ် တွၼ်ႈတႃႇမိူဝ်ႈၼႆႉၵွၼ်ႇၼေႃႈ လႅပ်ႈတေပဵၼ်ၶၢဝ်းယၢမ်း 5 မူင်းပၢႆ ယဝ်ႉၸင်ႇတေမိူဝ်းထိုင်ႁိူၼ်းလႆႈ။ ပေႃးၵႂႃႇသူၼ်ၸီႇဢၢႆႇၼႆၵေႃႈ လႆႈၵႂႃႇ ႁဝ်းၶႃႈၵေႃႈပဵၼ်လုၵ်ႈၸၢင်ႈပိူၼ်ႈၼၼ်ႉ ပီႈၼွင်ႉၶဝ်ၼၼ်ႉၼႃႇ ဢမ်ႇၸႂ်ႈၸဝ်ႈၼႃႈတီႈတၢင်းၼႂ်းၶႃႈၼေႃႈ။ ပေႃးဢမ်ႇၸႂ်ႈၸဝ်ႈၼႃႈတီႈတၢင်းၼႂ်းၼႆ ၶွၼ်ႈၶၢင်ႈၵေႃႈတေထိုင်တီႈၼၼ်ႈဢိတ်းၼိုင်ႈ။ ၵူၺ်းၵႃႈ ပေႃးလႆႈႁဵတ်းၼႃႇ ၸင်ႇလႆႈ လႆႈႁဵတ်းၼႃႇ။ ၶႃႈဝူၼ်ႉဝႃႈ ပေႃးဝႃႈထိုင်ဝၼ်းထီႉ 26 မႃးၼႆ ၵူၼ်းဢၼ်မႃးႁဵတ်းၽၢတ်ႉသပွတ်ႉတၢင်းၶႃႈၼၼ်ႉ ၶႃႈတေလႆႈၵႂႃႇ 100 ပၢႆဢႃႉ။ ႁဵတ်းႁိုဝ်ၵေႃႈ ၼႂ်းလိူၼ်ၼႆႉ ၶႃႈဝူၼ်ႉဝႃႈ ၶႃႈတေလႆႈယူႇမွၵ်ႈ 200 ပၢႆၼေႃႈ ၶိဝ်းမၼ်း ပေႃးပီႈၼွင်ႉၶဝ်ယိုၼ်ႈၵၼ်မႃး။ ယဝ်ႉၵေႃႈ ၶႃႈၵေႃႈမီးတူဝ်တႅၼ်းၼမ်ၼေႃႈ တူဝ်တႅၼ်းၶႃႈၵေႃႈတေမီးယူႇ 12 13 ၵေႃႉ ၵူၺ်းပီၼႆႉတႄႉ။ မိူဝ်ႈပီၵၢႆ ပီဢွၼ်တႄႉ သင်ဝၼ်းပိုတ်ႇႁဵတ်းၼႆတႄႉ ထူၼ်ႈဢဝ် တူဝ်တႅၼ်းမီးပဵၼ် 40 ပၢႆၼႃႇ။ ယွၼ်ႉပိူဝ်ႈသင်လႄႈ တူဝ်တႅၼ်း 30 ပၢႆ ႁႃလၢႆလၢၼ်ၼႃႇ။ ယွၼ်ႉပိူဝ်ႈဢိင်ၼိူဝ်ငဝ်းလၢႆးမီႇတီႇယႃႇႁေ ဢိင်ၼိူဝ်ငဝ်းလၢႆးၵူႈလွင်ႈလွင်ႈႁေၼႃႇ။ ၼၢႆးၼႃႈၵေႃႈၼမ် ပေႃႇရိသတ်းပိုတ်ႇၶိုၼ်ႈမႃးၵေႃႈၼမ်ၼႆၼေႃႈ။ ထႅင်ႈလွင်ႈၼိုင်ႈၵေႃႈ ပေႃးဝႃႈ လုၵ်ႈၶႃႉတၢင်းႁဝ်း ၼၢႆးၼႃႈတၢင်းႁဝ်း ဢမ်ႇပေႃးၼမ်ၼႆ ႁဝ်းၵေႃႈဢမ်ႇပေႃးႁိူဝ်ႉၼေႃႈ။ ပေႃးမၼ်းၼမ်တၢၼ်ႇတၢၼ်ႇၼႆ ႁဝ်းၵေႃႈႁိူဝ်ႉတၢၼ်ႇတၢၼ်ႇ ၵေႃႈပၼ်တိုဝ်ႉတၢင်းတူဝ်ၵဝ်ႇၸိူင်ႉၼႆ။ ဢေႃႈၶႃႈ ၶႂ်ႈဝႃႈတႄႉၵေႃႈ တွၼ်ႈတႃႇတၢင်းၶႃႈၶဝ်ၼေႃႈ ၵႃႈၶၼ်သၢင်ႇထုၵ်ႇ ယဝ်ႉၵေႃႈယူႇၼႂ်းပၢၼ်ၵၢင် ႁဵတ်းဝတ်ႉမႂ်ႇၼၼ်ႉ ၶႃႈၶဝ်ၵဵပ်း 8,100 ၼေႃႈ မိူဝ်ႈပူၼ်ႉမႃး။ ပေႃးပဵၼ် GI ႁမ်ႉ ၶႃႈၶဝ်ၵဵပ်း 7,000 ထူၼ်ႈၼေႃႈ။ ပေႃးပဵၼ် VIP ႁမ်ႉ ၶႃႈၶဝ်ၵဵပ်း 12,000။ ပေႃးတေႃႇဝတ်ႉၼႆႉ ပေႃးမီးပရၵၼ်သင်ၶူမ်း ၶႃႈၵဵပ်း 5,000၊ ပေႃးဢမ်ႇမီးပရၵၼ်သင်ၶူမ်း ၵဵပ်း 6,000။ ယဝ်ႉၵေႃႈ ပေႃးပဵၼ်လုၵ်ႈၸၢင်ႈၵဝ်ႇႁဝ်း ဢၼ်လုၵ်ႈၶႃႉၵဝ်ႇႁဝ်း ႁဝ်းၵေႃႈၵဵပ်း 7,000။ ပေႃးလုၵ်ႉတၢင်ႇတီႈသီႇလႅၼ် ၶဝ်ႈမႃးယူႇၼႂ်းႁဝ်း ႁဝ်းၵဵပ်း 8,000။ ပေႃးလုၵ်ႉတၢင်ႇတီႈသီႇလႅၼ် ၶဝ်ႈမႃးယူႇၼႂ်းႁဝ်း ႁဝ်းၵဵပ်း 8,000 ၼႆၼေႃႈ။ ပေႃးဝႃႈဝႂ်ၸႅင်ႈဢွၵ်ႇမူတ်းဢႃႇယုၼႆ သင်သေၼႆ တေပဵၼ်ထႅင်ႈႁင်းမၼ်းတႃႇၼိုင်ႈ ႁင်းမၼ်းလၢႆးၼိုင်ႈၼႆ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈၼေႃႈ တီႈမႃးပၼ်ႁႅင်းတၢင်းၶႃႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ႁဵတ်းၵၢၼ်သင်ၵေႃႈ ယႃႇပေႁႂ်ႈတူၵ်းလိုၼ်းၶႃႈ။ မႂ်ႇသုင်ၶႃႈ ပၢႆႉပၢႆး။